မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၶႃႈ လူင်းဢၼ်ပဵၼ်ၸႄႈလုၵ်ႈဝၼ်းပႅတ်ႇယႃႇႁူႉၼၼ်ႉၼႆႉ တေမီးဢူၺ်းၵေႃႉၶဝ်လၢႆၵေႃႉၼေႃႈ ႁွင်ႉၶႃႈဝႃႈ မႄႈသလႃႇၼႆဝႃႈ ၶႃႈဢမ်ႇလႆႈၸႂ်ႈ ၶႃႈဢမ်ႇၸႂ်ႈမႄႈသလႃႇၼႆၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ ၶႃႈဢဝ်မႃးတီႈၼႂ်းပပ်ႉ ႁႂ်ႈမႃးလုၵ်ႈဢၢၼ်ႇၵူၺ်းၶႃႈ။ မၼ်းႁဵတ်းသင်လႃႇၼႆ သမ်ႉႁွင်ႉၸိူင်ႉၼၼ် မၼ်းမၢၼ်ႇလႆႈၵေႃႈဝႃႈၼႃႇ။ တေမီးမႄႈပႃႈၵေႃႉၼိုင်ႈၼႆႉ မိူဝ်ႈဢွၼ်တၢင်းၼၼ်ႉၼႆႉ မၼ်းတေယၢမ်ႈပွၵ်ႈတီႈပွၵ်ႈႁႅင်းႁႅင်းၼႃႇၼႆဝႃႈၼေႃႈ။ မၼ်းလၢတ်ႈၼႆႉ မိူဝ်ႈဢႃႇယုမၼ်းၵႃႈၵႃႈႁႅင်းၼႃႇၶႃႈၼေႃႈ။ မၼ်းၵေႃႈယၢမ်ႈမိူဝ်ႈၸူဝ်ႈၸႃႇတႃႇမၼ်းၶိုၼ်ႈၼႆႉ မၼ်းၵေႃႈၵမ်ႈၵမ်ႈပွၵ်ႈၶႃႈၼေႃႈ။ ဝႃႈသေ ဢႃႇယုမၼ်းတူၵ်းၵႂႃႇ 50 ပၢႆၶႃႈ ၵေႃႈမူႇၶႃႈၼေႃႈ။ မၼ်းတေပဵၼ်ၵူၼ်းဝၼ်းၸၼ်ၶႃႈ 50 ပၢႆၶႃႈ ၵေႃႈမူႇၶႃႈၼေႃႈ။ ၸူဝ်ႈၸႃႇတႃႇမၼ်းၵေႃႈၶိုၼ်ႈလူင်းႁႅင်းၼႆႉ မၼ်းၵေႃႈထုၵ်ႇၶႅမ်ႉလႆႈ မၼ်းၵေႃႈႁၼ်ဝီႇတီႇဢူဝ်ႇၶႃႈတၢင်ႇလူင်းၵႂႃႇႁႅင်းၼႆႉ သမ်ႉထုၵ်ႇၸႂ်ၼႆၶႃႈဝႃႈၼႃႇ။ မၼ်းၵေႃႈယွၼ်းမႃး ႁႂ်ႈၶႃႈလူင်းပၼ် ႁႂ်ႈၶႃႈလူင်းပၼ် မၼ်းၵေႃႈသမ်ႉမႃးမႅၼ်ႈပႅတ်ႈၸႂ်ဝႃႈၼႃႇ။ ၵွပ်ႈပိူဝ်ႈႁဵတ်းၼၼ်ၼႃႇ မၼ်း ၶႃႈဝႃႈ မၼ်းတေပဵၼ်ႁွင်ႉၶႃႈမႄႈသလႃႇၼႆၶႃႈ ဢမ်ႇၸႂ်ႈမႄႈသလႃႇၼႆၶႃႈၼေႃႈ။ ဢူၺ်းၵေႃႉၶဝ်ၶႃႈ ၽႂ်တေၶႂ်ႈႁူႉၼႆၵေႃႈ လူဝ်ႇလႆႈတွင်းဢႃႇယုၸဝ်ႈၵဝ်ႇ လုၵ်ႈဝၼ်းၸဝ်ႈၵဝ်ႇ ၸႅင်ႈၸႅင်ႈလႅင်းလႅင်းၼႆၶႃႈၼႃႇ။ ပေႃးဝႃႈဢမ်ႇႁူႉဢႃႇယုၸဝ်ႈၵဝ်ႇၼႆၵေႃႈ ထွမ်ႇၵေႃႈ မၼ်းတေဢမ်ႇမီးလွင်ႈတၢင်းသင်ၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးၶူႈၵိူတ်ႇႁဝ်း ယဝ်ႉၵေႃႈ လုၵ်ႈဝၼ်းႁဝ်း ဢသၢၵ်ႈႁဝ်း တေမီးယူႇသၢမ်မဵဝ်းၼႃႇ တီႈၼႂ်းပပ်ႉဢၼ်ၼႆႉၶႃႈၼႃႇ။ မၼ်းၶႅမ်ႉပႅတ်ႈၸႂ်ႁဝ်းၶႃႈ ယဝ်ႉၵေႃႈ ၵႃႈပပ်ႉမၼ်းၵေႃႈ ၶႅမ်ႉပႅတ်ႈၸႂ်ၶႃႈၼႃႇ။ ၶႃႈၵေႃႈ သွၵ်ႈမၼ်းမႃးႁိုင်ယဝ်ႉၶႃႈၼေႃႈ။ မိူဝ်ႈၼၼ်ႉၼႆႉ ဢၼ်ၶႃႈဢဝ်လူင်းပၼ်ဢူၺ်းၵေႃႉၶဝ်ၼၼ်ႉၼႆႉ တေမီးၵူၼ်းၵေႃႉၼိုင်ႈ ဢဝ်လူင်းပၼ်ၶႃႈ ၵဵဝ်ႇႁႂ်ႈဢဝ်လူင်းပၼ်ဢူၺ်းၵေႃႉၶဝ်ပႃးၼႆၶႃႈၼေႃႈ။ မၼ်းၸုင်ႇၼႄၶႃႈ ၶိုၼ်းသင်ႇပပ်ႉမၼ်းမႃးၶႃႈဢေႃႈ။